ၶၢဝ်ႇ လုၵ်ႈဢွၼ်ႇဢႃႇယုပႆႇတဵမ် 18 ၵဵဝ်ႇၶွင်ႈတင်းၵၢၼ်တေႃႉသူင်ႇယႃႈမဝ်းၵမ် ၼမ်မႃးႁႅင်းဝႃႈၼႆ။ မႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ် တင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းယူႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇၼႂ်းဝၼ်းထီႉ 10 လိူၼ်ထူၼ်ႈ 5 ပီ 2026 ၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လုၵ်ႈဢွၼ်ႇဢႃႇယုပႆႇတဵမ် 18 ၵဵဝ်ႇၶွင်ႈၵၼ်တင်းၵၢၼ်တေႃႉသူင်ႇယႃႈမဝ်းၵမ် ၼမ်မႃးႁႅင်းၼႆၼၼ်ႉသေ တေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ၼႂ်းဝူင်ႈၼႆႉ သိုဝ်ႇၶၢဝ်ႇၼႂ်းမိူင်းထႆး ၶျဵင်းမႆႇၼိဝ်း ႁၢႆးငၢၼ်းဢွၵ်ႇမႃးဝႃႈ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ယႃႈမဝ်းၵမ် 5 လၢၼ်ႉပၢႆ ၼႂ်းၸႄႈတွၼ်ႈၵဵင်းႁၢႆး တီႉလႆႈပႃးလုၵ်ႈဢွၼ်ႇၸၢႆးတိုၵ်ႉမီးဢႃႇယု 14 15 ပီ လၢႆလၢႆၵေႃႉဝႃႈၼႆ။ မိူဝ်ႈပူၼ်ႉမႃး ဝၼ်းထီႉ 4 ဝၼ်း 5 လိူၼ် ပီ 2026 ယၢမ်းႁူဝ်ၶမ်ႈ မွၵ်ႈ 6 မူင်း ၸဝ်ႈၼႃႈတီႈၵူတ်ႇထတ်းလုၵ်ႈဢွၼ်ႇၸၢႆးၵေႃႉၼိုင်ႈ ဢၼ်ဢဝ်ထူင်ၸၢၼ်ႈႁႃႈထူင် တၢင်ႇလူတ်ႉၶိူင်ႈမႃး ၼႂ်းထူင်ၼၼ်ႉ ထူပ်းႁၼ်ယႃႈမႃႉ 100,000 မဵတ်ႉ။ ဝၢႆးၸဝ်ႈၼႃႈတီႈၵူတ်ႇထတ်းတွင်ႈထၢမ် လႆႈႁူႉဝႃႈ ဢၼ်တေတေႃႉသူင်ႇတီႈဝဵင်းလမ်းပၢင်း။ ၵဵဝ်ႇၵပ်းလွင်ႈၼၼ်ႉသေ ၸဝ်ႈၼႃႈတီႈ တီႉၺွပ်းလႆႈထႅင်ႈ ၵူၼ်းၼုမ်ႇသၢမ်ၵေႃႉဝႃႈၼႆ။ မိူၼ်ၼႆ မိူဝ်ႈႁၢင်လိူၼ်ပူၼ်ႉမႃးၼၼ်ႉၵေႃႈ ၸဝ်ႈၼႃႈတီႈမႄႈၸၼ် ႁႄႉလူတ်ႉၶိူင်ႈၵူၼ်းၼုမ်ႇသွင်ၵေႃႉသေ ဢၢၼ်းၵူတ်ႇထတ်း။ ၵူၼ်းၼုမ်ႇသွင်ၵေႃႉၼၼ်ႉ ဢမ်ႇယွမ်းၵိုတ်းသေ ႁေႃႈပၢႆႈ။ ၵူၺ်းၵႃႈ လူတ်ႉၶိူင်ႈၶႃပဵၼ်ၽေး ၵိုင်ႉၵၢင်ႉ ပိၼ်ႈလူမ်ႉၶၢင်ႈတၢင်းလႄႈ ၸဝ်ႈၼႃႈတီႈ တီႉၺွပ်းလႆႈတင်းသွင်ၵေႃႉ။ ဝၢႆးၵူတ်ႇထတ်းၼႂ်းထူင်ပႃးၶဝ် ထူပ်းႁၼ်ယႃႈမဝ်းၵမ်လၢႆလၢႆသႅၼ်း။ ၵူၼ်းၼုမ်ႇသွင်ၵေႃႉၼၼ်ႉ တိုၵ်ႉမီးဢႃႇယု 14 ပီဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၸဝ်ႈၼႃႈတီႈထႆးလၢတ်ႈဝႃႈ ၼႂ်းၵၢၼ်တေႃႉသူင်ႇယႃႈမဝ်းၵမ်ၼႆႉ ၸုမ်းၵူၼ်းၵႃႉယႃႈမဝ်းၵမ်ၶဝ် ပၼ်ငိုၼ်းလုၵ်ႈဢွၼ်ႇသေ ၸႂ်ႉတေႃႉသူင်ႇပၼ်ၼႆႉ ၼမ်မႃးႁႅင်း။ လွင်ႈၼႆႉပဵၼ်ၶေႃႈထုၵ်ႇလီၽၢင်ႉ။ လိူဝ်ၼၼ်ႉ ၼင်ႇႁိုဝ်လုၵ်ႈဢွၼ်ႇၶဝ် တေဢမ်ႇၵႂႃႇပဵၼ်တူဝ်ယိူဝ်ႇ ၼႂ်းယႃႈမဝ်းၵမ်ၼၼ်ႉ ပေႃႈမႄႈပီႈၼွင်ႉၵေႃႈ ထုၵ်ႇလီႁူမ်ႈမိုဝ်းၵၼ်တင်း ၸဝ်ႈၼႃႈတီႈၼႂ်းပိုၼ်ႉတီႈၼႆ တိုၵ်းသူၼ်းပႃးၼင်ႇၼႆယူႇၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ လုၵ်ႈဢွၼ်ႇဢႃႇယုပႆႇတဵမ် 18 ပီ ၵဵဝ်ႇၶွင်ႈတင်းၵၢၼ်တေႃႉသူင်ႇယႃႈမဝ်းၵမ် ၼမ်မႃးႁႅင်းၼႆႉၵေႃႈ မီးၼင်ႇၼႆၶႃႈ။ ဢၼ်ၼႆႉၵေႃႈ ၸၢႆးသုၼ်ႁၵ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။